ဝၼ်းထီႉ 1 1 လိူၼ် ပီ 2026 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပီမႂ်ႇ တူဝ်မႂ်ႇ ၸႂ်မႂ်ႇ ၼႆၶႃႈၼေႃႈ။ ႁဵတ်းၵႂႃႇလွင်ႈတၢင်းလီ ဢၼ်မႂ်ႇမႂ်ႇၶႃႈ။ လွင်ႈတၢင်းဢၼ်ႁၢႆႉႁၢႆႉၼၼ်ႉၵေႃႈ ႁႂ်ႈမၼ်းပူၼ်ႉၵႂႃႇ ၼႂ်းပီ 2025 ၼၼ်ႉမူတ်းမူတ်း၊ ၶဝ်ႈမႃးၼႂ်းပီ 2026 ၼႆႉ ႁႂ်ႈမီးပီႈၼွင်ႉၶဝ် ယူႇလီၵိၼ်ဝၢၼ် လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ ဢၼ် SSPP ၶဝ်တႅမ်ႈတၢင်ႇဝႆႉ ၽၢႆႇၶၢဝ်ႇ SSPP ၶဝ်ၼႆႉ ၵတ်ႉၶႅၼ်ႇတႄႉတႄႉၶႃႈၼႃႈ။ เอ้ย เปิด Wi-Fi ให้หน่อยดิ เอา ไม่ขึ้นอ่ะ อ๋อ พ่อไม่ได้เปิดนี่หว่า ဢၼ်ပဵၼ်ၽၢႆႇ SSPP ႁိုဝ် ပဵၼ်ၵေႃႉလႂ် ဢၼ်ဝႃႈတႄႉ ႁဝ်းၶႃႈမႃးထတ်းၵႂႃႇၸွမ်းၵၼ်ၶႃႈၼေႃႈ။ လွင်ႈၶၢဝ်ႇဢၼ်ၼႆႉ မၼ်းပဵၼ်လွင်ႈယႃႉတႆးႁဝ်းၶႃႈႁႃႉ ဢမ်ႇယႃႉတႆးႁဝ်းၶႃႈႁႃႉၼႆ ႁႂ်ႈပီႈၼွင်ႉၶဝ် ပေႃးလႆႈထွမ်ႇလႆႈယိၼ်းၵႂႃႇၸွမ်းၵၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉၼႆႉ မၼ်းပိူင်ပဵၼ်လွင်ႈ ဢၼ်ၶႂ်ႈသႂ်ႇႁၢႆႉၵၼ်ႁႃႉ ဢမ်ႇၸႂ်ႈလွင်ႈသႂ်ႇႁၢႆႉၵၼ်ႁႃႉၼႆၶႃႈၼေႃႈ။ ဢၼ်ၼႆႉၶႃႈ ၵေႃႉတႅမ်ႈတၢင်ႇၶႃႈၼႃႈ ၽႃႇၵၢင်ဝၢင်းၶိုင်ႈ ပိုင်ႈဢိင်လႆႈၼႆၶႃႈၼေႃႈ၊ ပိုင်ႈဢိင်လႆႈၼႆၶႃႈ။ ၸိုဝ်ႈၽဵတ်ႉတႄႉၵေႃႈ ၶႅမ်ႉလႅပ်ႈၽဵတ်ႉၵျႃႉၶႃႈၼႃႈ၊ ၵူၺ်းၵႃႈဝႃႈ ဢၼ်ၼႆႉ ၶႃႈတေမႃးၽတ်းၶေႃႈၼႄၵႂႃႇဢိတ်းၼိုင်ႈ။ ၵွပ်ႈဝႃႈ ပိူင်ပဵၼ်ဢၼ်ၶဝ်တႅမ်ႈၼႆႉ ပဵၼ်ၽူႈမီးတၢင်းႁူႉယႂ်ႇႁႃႉ ဢမ်ႇၼၼ် ၽူႈမီးတၢင်းလႅတ်းသႅဝ်းသုင်ပူၼ်ႉတီႈႁႃႉၼႆ ႁဝ်းမႃးထွမ်ႇၵႂႃႇၸွမ်းၵၼ်ၶႃႈၼႃႈ။ ၵူၺ်းၵႃႈ ပေႃးႁဝ်းၶႃႈဢဝ်လွင်ႈတၢင်းၸိူဝ်းၼႆႉႁေ ဢဝ်ၵၢၼ်ၵၢဝ်ႇၼႄ ဢၼ်ဝႃႈ ၵူၼ်းမိူင်းမိူၼ်ၸိူင်ႉၼင်ႇ ဢၼ်ဢွၵ်ႇၶၢဝ်ႇၸိူဝ်းၼႆႉ သမ်ႉဝႃႈပဵၼ်ၸႂ် RCSS ၼႆတႃႇသေႇသေ ၵူၼ်းဢၼ်တႅမ်ႈၶၢဝ်ႇၽၢႆႇ SSPP သမ်ႉပဵၼ်ၵူၼ်းယူႇၼႂ်းမုၵ်ႉၸုမ်းသေ တႅမ်ႈတၢင်ႇၼၼ်ႉၼႆ ၽၢႆႇ IT ႁိုဝ် ၽၢႆႇၵူၼ်းလႅတ်းၵူၼ်းသႅဝ်းၶဝ် ၽၢႆႇလူင်ႉလႅၼ်ႇလိၵ်ႈမၢၼ်ႈ ၵႂၢမ်းမၢၼ်ႈႁဝ်းၶဝ်ၼႆၶႃႈၼေႃႈ။ ၼႂ်းမုၵ်ႉၸုမ်း SSPP ၶႃႈၼႆႉ မီးတင်းၼမ်တင်းလၢႆ။ ဢၼ်ပဵၼ်ၽၢႆႇဢွင်ႇလိၵ်ႈတႆးတႄႉ ဢမ်ႇပေႃးမီးၶႃႈ။ ၵူၺ်းၵႃႈ ဢၼ်ၽၢႆႇဢွင်ႇလိၵ်ႈမၢၼ်ႈ လိၵ်ႈၶႄႇ လိၵ်ႈဢင်းၵိတ်ႉတႄႉ ၶႂ်ႈဝႃႈ ၼႂ်းတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးၶႃႈ ၶႂ်ႈဝႃႈထီႉၼိုင်ႈၶႃႈ။ ထီႉၼိုင်ႈ ဢၼ်ဝႃႈၼၼ်ႉ ၸိူင်ႉႁိုဝ်လႃႇ၊ လွင်ႈတႅမ်ႈသႂ်ႇႁၢႆႉတႆးတေႃႇတႆး၊ လွင်ႈထၢင်ႇလဵၵ်ႉတႆးတေႃႇတႆး၊ လွင်ႈၶႃႈႁႅမ်တၢႆ ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်ၼႆႉ ၶႂ်ႈတုၵ်းယွၼ်းထိုင် ၽူႈယႂ်ႇၵူၼ်းလူင် ဢၼ်ဝႃႈပဵၼ်ၸဝ်ႈပဵၼ်သိူဝ်ၼၼ်ႉၶႃႈၼေႃႈ။ ႁႂ်ႈဢီးလူၼိူဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆးသေဢမ်ႇၵႃး ႁႂ်ႈဢီးလူၼိူဝ်လိူတ်ႈသၢႆၸႂ် သိုၵ်းႁၢၼ်ဢွၼ်ႇ ၸမ်ႉပႃႈတႂ်ႈႁဝ်းၶႃႈဢိတ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ၵေႃႉဢၼ်ၸိုဝ်ႈၽဵတ်ႉဝႃႈ ၽႃႇၵၢင်ဝၢင်းၶိုင်ႈ ပိုင်ႈဢိင်လႆႈၼႆၶႃႈၼေႃႈ၊ သိုၵ်းမၢၼ်ႈလႄႈတင်းၸုမ်း RCSS ၸင်ႇဢဝ်လွင်ႈၵျႃးၽႅၼ်ႉ ႁဵတ်းၼႃႈတိူဝ်ႈသေ ယႃႉၸိုဝ်ႈသဵင် SSPP ၶၢဝ်းတၢင်းၼႂ်းလိူၼ်ၼႆႉ လႆႈႁၼ်ၸုမ်းၵျႃးၽႅၼ်ႉ လုၵ်ႉတၢင်းလႅၼ်လိၼ်တႆး ထႆး ၼႂ်းၼႃႈတီႈၵုမ်းၵမ် RCSS သေ ယဝ်ႉၶိုၼ်ႈမႃး ယူႇတၢင်းလၢႆးၶႃႈ မိူင်းၵိုင်ၸိူဝ်း ပဵၼ်ၼႃႈတီႈတူင်ႉၼိုင် SSPP/SSA ၵွပ်ႈၼႆ ဢၼ်ၼႆႉ ဢမ်ႇၸႂ်ႈတႆးၶႃႈၼႃႈ၊ ၵေႃႉတႅမ်ႈတၢင်ႇၼႆႉ ပဵၼ်ဝႃႉၶႃႈ။ ၵွပ်ႈၼႆ ၸုမ်း RCSS လႄႈ ၸုမ်းၶႄႇၵျႃး ၸင်ႇႁူမ်ႈႁွမ်းၵၼ်သေ ယႃႉၸိုဝ်ႈသဵင်ၸုမ်း SSPP ၼႆၶႃႈၼေႃႈ။ ဢၼ်ၼႆႉပဵၼ်ဝႃႉၶႃႈ ဢမ်ႇၸႂ်ႈတႆးၼႃႈ။ ႁဝ်းမႃးထတ်းသၢင်တူၺ်း လွင်ႈတၢင်းၸိူဝ်းၼႆႉၼႆ SSPP ႁဝ်းၶႃႈ ယႃႇပေၼႅတ်ႈၽိတ်းၸႂ်ၶႃႈၼႃႈ။ လွင်ႈတၢင်းၸိူဝ်းၼႆႉ ပိူၼ်ႈယူႇၽၢႆႇသူႁေ တႃႇတေတႅမ်ႈသႄႉၼႄး RCSS ၼၼ်ႉၼႆ ယႃႇၼႅတ်ႈလီၸႂ်ၶႃႈ။ ၵွပ်ႈပိူဝ်ႈသင်လႃႇ ပေႃးဝႃႈသူၼႅတ်ႈလီၸႂ်လႄႈ သူၼႅတ်ႈၵမ်ႉထႅမ်ပၼ်ႁႅင်း ပေႃးၼႆၸိုင် ဢၼ်ၼၼ်ႉတေပဵၼ်လွင်ႈတူၵ်းသုမ်း ၼႂ်းမုၵ်ႉၸုမ်းသူၸဝ်ႈၵမ်းသိုဝ်ႈၶႃႈ။ ပေႃးဝႃႈပဵၼ်လွင်ႈတူၵ်းသုမ်း ၼႂ်းမုၵ်ႉၸုမ်းသူၸဝ်ႈ သမ်ႉတေဝႃႈၸိူင်ႉႁိုဝ်ၶႃႈလႃႇၼႆ ၼႂ်းၵမ်းၼႆႉ ဢၼ်ပိူၼ်ႈတႅမ်ႈတၢင်ႇၼၼ်ႉ ၼင်ႇႁိုဝ်ပိူၼ်ႈတေယႃႉ ပိူၼ်ႈတေၵူဝ်ဝႃႈ SSPP လႄႈ RCSS ႁူမ်ႈၵၼ်လႆႈ။ ၵူၺ်းၵႃႈ ဢၼ်ပိူၼ်ႈၶဝ်ႈမႃးယႃႉၼႂ်းၵႄႈၵၢင် ဢၼ်ဝႃႈ ၵူၼ်းဢွၵ်ႇၶၢဝ်ႇၸိူဝ်းၼႆႉၵေႃႈ ယႃႉၼႂ်းၵႄႈၵၢင်တပ်ႉသိုၵ်းႁဝ်းဢေႃႈ ဢၼ်ဝႃႈၼၼ်ႉ သူထတ်းတူၺ်းလီလီ။ ဢၼ်ပိူၼ်ႈႁဵတ်းၼၼ်ႉ ပိူၼ်ႈသႂ်ႇသိူဝ်ႈၶူဝ်းသူႁဵတ်း။ သင်ဝႃႈပိူၼ်ႈမႃးဢဝ်သိူဝ်ႈၶႃႈႁဝ်းၼႆႉ ၵႂႃႇသႂ်ႇႁဵတ်း ပေႃးၼႆၸိုင် သူတေဝႃႈႁိုဝ်ၶႃႈ။ ပဵၼ်ဢၢႆႈဝၼ်းဢေႃႈၼႆႉ။ ပေႃးပဵၼ်သိူဝ်ႈသုၼ်ႇတူဝ်ၵဝ်ၶႃႈၼႆ မၼ်းမီးၽႂ်ဝႃႈၶႃႈ။ ၵူၺ်းၵႃႈ ဢၼ်ၼၼ်ႉပဵၼ်သိူဝ်ႈၶွင်မုၵ်ႉၸုမ်း ႁိုဝ်ဢမ်ႇၼၼ် ဢၼ်ၶိုၼ်ႈၸိုဝ်ႈဝႃႈ ပဵၼ်တပ်ႉသိုၵ်းၼိုင်ႈလုၵ်ႈ ၼႂ်းမိူင်းတႆးၶႃႈ။ ပေႃးႁဝ်းၶႃႈဝႃႈၸိူင်ႉၼၼ် သမ်ႉတေဝႃႈ မႂ်းၼႆႉပဵၼ်ၸႂ်ၶူဝ်းလၢႆးၼႃႇ၊ ၼႂ်းၼႃႈတီႈၶူဝ်းလၢႆး တီႈၼၼ်ႈတီႈၼႆႈ ဢၼ်ဝႃႈၼၼ်ႉ ၵဝ်ၶႃႈပႆႇယၢမ်ႈႁွတ်ႈသေပွၵ်ႈ။ ယဝ်ႉၵေႃႈ ၶူဝ်းလၢႆးတင်းၵဝ်ၶႃႈၼႆႉၵေႃႈ ဢမ်ႇၵဵဝ်ႇၶွင်ႈၵၼ်သင်သေပွၵ်ႈ။ သူသမ်ႉမႃးၼႄဝႃႈ ၵဝ်ပဵၼ်ၵူၼ်းဢွၵ်ႇၶၢဝ်ႇပၼ်ၶူဝ်းလၢႆးဢေႃႈၼႆ။ ၶူဝ်းလၢႆးၵၢၼ်သိုၵ်း ၵၢၼ်မိူင်း ၵၢၼ်ၵူၼ်းမိူင်းၼၼ်ႉ မၼ်းပိူင်ႈၵၼ်ၶႃႈ။ ယႃႇပေၼႄၵဝ်ၶႃႈပဵၼ်ၸႂ်ၶူဝ်းလၢႆး၊ ယႃႇပေၼႄဝႃႈ ၵဝ်ၶႃႈပဵၼ်ၽၢႆႇၶၢဝ်ၶူဝ်းလၢႆး ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်သူၵၢဝ်ႇၼႄၵဝ်ၶႃႈၼၼ်ႉ မၼ်းပဵၼ်လွင်ႈၽိတ်းပိူင်ႈလၢႆလၢႆယဝ်ႉ။ ဢၼ်ၵဝ်ၶႃႈပဵၼ်ၵူၼ်းမိူင်းသေ ၶိုၼ်းမႃးထတ်းသၢင်ၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇၸိူဝ်းၼၼ်ႉ ပဵၼ်လွင်ႈတႄႉလၢႆလၢႆ။ ၵမ်းၼႆႉ ဢၼ်ဢၢႆႈဝႃႉၵေႃႉၼႆႉ ဢၼ်ဢွၵ်ႇမႃးလၢတ်ႈၼၼ်ႉ မၼ်းႁူႉလီၸႅင်ႈလႅင်းလႄႈ ၸုမ်းၵျႃႉၽႅၼ်ႉယူႇတီႈလႂ် တီႈလႂ် တီႈလႂ်ၼႆၼၼ်ႉ ၼင်ႇႁိုဝ် SSPP ဢၼ်ပဵၼ်ၸုမ်းႁူမ်ႇလူမ်ႈ ၵျႃႉၽႅၼ်ႉၼၼ်ႉ တေမီးၸႂ်ပႅင်းသၢင်းၼိူဝ် RCSS ၼႆ ပိူၼ်ႈဢဝ်လွၵ်းလၢႆးဢၼ်ၼႆႉ ယႃႉၼႂ်းၵႄႈၵၢင်ႁဝ်း။ ဢၼ်ယူႇ ဢၼ်ယႃႉၼႂ်းၵႄႈၵၢင်ႁဝ်းၼၼ်ႉၼႆ မၼ်းဢမ်ႇၸႂ်ႈၸႃႉ ဢၼ်ယူႇၼွၵ်ႈမိူင်းႁေ လၢတ်ႈၶၢဝ်ႇယူႇၼၼ်ႉ၊ မၼ်းပဵၼ်ၵူၼ်းဢၼ်ယူႇၼႂ်းၼႃႈတီႈသူဢုပ်ႉပိူင်ႇ ႁူႉလွင်ႈတူင်ႉၼိုင်သူ ၵူႈၶၢဝ်းယၢမ်းၼၼ်ႉၶဝ် ၼႃႇ။ ပေႃးဝႃႈၸိူင်ႉၼႆ ၵမ်းၼႆႉႁဝ်း ၵၢၼ်တီႈႁဝ်းၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၸင်းၶူဝ်းၶဵဝ်ၼႃႇဢေႈ၊ မိူဝ်ႈလႂ်ၵေႃႈ လၢတ်ႈတေႃႇၶူဝ်းၶဵဝ်ဢေႈ။ ၵဝ်ၶႃႈယၢမ်ႈလၢတ်ႈမႃးလၢႆပွၵ်ႈ ဢၼ်သႂ်ႇသိူဝ်ႈၶူဝ်းသိုၵ်း SSPP ၼၼ်ႉ မီးလၢႆၸုမ်း။ ယဝ်ႉ ဢၼ်ဢဝ်ၸိုဝ်ႈသဵင် SSPP ၼဝ်ႈၼၼ်ႉ ၸွင်ႇၸႂ်ႈၵူၼ်းဢွၵ်ႇၶၢဝ်ႇယူႇမိူင်းထႆးၶႃႈႁႃႉ၊ ဝူၼ်ႉတူၺ်းလီလီၶႃႈ။ ဢၼ်တီႈဢဝ်ၸိုဝ်ႈသဵင်သူလူႉယူႇ ၼႂ်းဝၼ်းမိူဝ်ႈၼႆႉ ၸွင်ႇၸႂ်ႈၵူၼ်းမိူင်းထႆးၼၼ်ႉ ဢဝ်သိူဝ်ႈၶူဝ်းသိုၵ်းသူၵႂႃႇၶၢႆပၼ်ပိူၼ်ႈၶႃႈ၊ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ သူၸဝ်ႈလူဝ်ႇလႆႈထတ်းသၢင်တူၺ်း ၼႂ်းၵူၼ်းသူ ၼႂ်းၵူၼ်းၶွင်မုၵ်ႉၸုမ်းသူၸဝ်ႈ၊ ၼႂ်းၵူၼ်းၶွင်တပ်ႉသိုၵ်းသူၸဝ်ႈ၊ ၼႂ်းၵူၼ်းဢွၼ်ႁူဝ်မုၵ်ႉၸုမ်းသူၸဝ်ႈၼၼ်ႉၶႃႈဢေႃႈ။ ဢမ်ႇၸႂ်ႈလူဝ်ႇလႆႈထတ်းသၢင်ထိုင် ၽၵ်းၵႃႇၵူၼ်းမိူင်း ဢၼ်ဢွၵ်ႇမႃးၼင်ႈလၢတ်ႈၶၢဝ်ႇၼိူဝ်ဢွၼ်ႊလၢႆႊၸိူင်ႉၼႆ ၼႃႇ။ ဢၼ်ၼႆႉ ဢမ်ႇလူဝ်ႇလႆႈထတ်းသၢင်သင်ၵဝ်ၶႃႈ။ ၵဝ်ၶႃႈလၢတ်ႈဢွၵ်ႇၵႂႃႇၼႆႉ မိူၼ်ၸိူင်ႉၼင်ႇ သူပ်းၵဝ်ၶႃႈၼႆႉ မၼ်းၸႂ်ႈမၢၵ်ႇတွင်းလႅင်ၶႃႈ၊ မၼ်းၸၢင်ႈၵႂႃႇၵႅတ်းၶေႃးၽႂ်။ ဢၼ်သူၸဝ်ႈၼၼ်ႉ ဢမ်ႇလၢတ်ႈသေတႃႉ ၵူၺ်းၵႃႈ ဢဝ်မၢၵ်ႇတွင်းလႅင်ၼၼ်ႉ ၵႂႃႇၵႅတ်းၶေႃးပိူၼ်ႈ တၢႆလႆႈၵမ်းလဵဝ်ၶႃႈ။ ပေႃးၶႃႈလၢတ်ႈၼႄၸိူင်ႉၼႆ သမ်ႉတေၽိတ်းသင်ၶႃႈ။ ၵွပ်ႈပိူဝ်ႈ ဢၼ်ပိူၼ်ႈၶႂ်ႈယႃႉၼႂ်းၵႄႈၵၢင်ႁဝ်းၼႆႉ မၼ်းဢမ်ႇၸႂ်ႈၵူၼ်းဢၼ်ယူႇမိူင်းထႆးၶႃႈ။ ပဵၼ်ၵူၼ်းဢၼ်ယူႇၼႂ်းမိူင်းတႆး ႁူႉလွင်ႈတူင်ႉၼိုင်ၵၢၼ်သိုၵ်း SSPP ႁဝ်းၶႃႈလႄႈ ႁူႉလွင်ႈတူင်ႉၼိုင်ၸုမ်းၵျႃႉၽႅၼ်ႉၼၼ်ႉ တဵမ်တီႈၶႃႈ။ ပေႃးဝႃႈႁူႉလွင်ႈ လွၵ်းလၢႆးတူင်ႉၼိုင်ၸုမ်းၵျႃႉၽႅၼ်ႉလႄႈ ၸုမ်းသိုၵ်း SSPP ႁဝ်းၶႃႈၼႆႉ ၼင်ႇႁိုဝ်တေသႂ်ႇႁၢႆႉလႆႈဢွင်ႇမၢၼ်ၼၼ်ႉၼႆ။ ပေႃးဝႃႈသႂ်ႇႁၢႆႉလႆႈဢွင်ႇမၢၼ်ၸိူင်ႉႁိုဝ်လႃႇ ဢၼ်ႁူမ်ႈမၢၼ်ႈ ဢၼ်ႁူမ်ႈမၢၼ်ႈ ဢမ်ႇၸႂ်ႈ RCSS ၶႃႈ။ ဢၼ်ၶဝ်လၢတ်ႈၼၼ်ႉ ၽိတ်းၶဝ်။ ဢၼ်ဝႃႈ RCSS ႁူမ်ႈမၢၼ်ႈၼႆႉ ၵႂႃႇတေတႃႇတေၽဵဝ်ႈမွႆးၸုမ်းၵျႃႉၽႅၼ်ႉ ၽိတ်းၶႃႈ။ ဢၼ်ၼႆႉ ၸွင်ႇႁူႉၶႃႈၼႄႇ။ တီႈဢၼ်ၸုမ်းၵျႃႉၽႅၼ်ႉ ယူႇၼမ်ၼမ်လႄႈ ယူႇယႂ်ႇယႂ်ႇၼၼ်ႉ တွင်ႇၶဝ်ယၢမ်ႈလၢတ်ႈသေပွၵ်ႈၶႃႈ၊ ဢမ်ႇလၢတ်ႈ။ ၵမ်းၼႆႉ ဢၼ်တူဝ် ဢၼ်တီႈၶဝ်ဢဝ်မၢၼ်ႈၵႂႃႇၵူတ်ႇလၢင်ႉပႅတ်ႈ ၸုမ်းၵျႃႉၽႅၼ်ႉ တီႈၼၼ်ႈတီႈၼႆႈၼႆႉၼႄႇ တင်းတင်းတီႈႁႅင်းသိုၵ်းမၢၼ်ႈၼႆႉ ပဵၼ်ႁႅင်းသိုၵ်းလူင်ပွင်ၸိုင်ႈၶႃႈ။ တီႈၼႆႈ ၵျႃႉၽႅၼ်ႉမီး 300 ပၢႆ ႁဵတ်းသင်လႆႈ ၺွပ်းဢဝ်လႆႈႁူၵ်းၵေႃႉၵူၺ်း မိူၼ်ၸိူင်ႉၼင်ႇတီႈၼမ်ႉလၼ်ႈ ၼႃႇ မိူၼ်ၸိူင်ႉၼင်ႇတီႈၼမ်ႉလၼ်ႈ။ ယဝ်ႉၵေႃႈ ဢၼ်တီႈၺွပ်းလႆႈတီႈၼမ်ႉလၼ်ႈၼၼ်ႉ သမ်ႉပႃးတႆးထႅင်ႈသၢမ်ၵေႃႉ ၶႄႇသၢမ်ၵေႃႉ။ ႁဵတ်းသင်လႄႈ ၵူၼ်း 300 ပၢႆၼႆႉ ၵူၼ်းႁူၵ်းၵေႃႉၵူၺ်းလႃႇ။ ဢၼ်ၼႆႉပွင်ႇဝႃႈ ပိူၼ်ႈတွႆႇႁႂ်ႈမၼ်းၶွၼ်း။ သင်ဝႃႈပဵၼ်ၽိုင်ႈၵေႃႈ ပိူၼ်ႈၵႂႃႇဢဝ်မႆႉယႄႇႁႂ်ႈမၼ်းသၢၼ်ႈၵူၺ်းၶႃႈ။ ပေႃးဝႃႈမၼ်းသၢၼ်ႈယဝ်ႉၵမ်းၼႆႉ ပိူၼ်ႈၵႅတ်ႇဢဝ်ၶႃႈ။ ပေႃးပိူၼ်ႈၵႅတ်ႇၼႆ ဢၼ်တူဝ်ပဵၼ်လဝ်းပၢၼ်းလႄႈ ၽူႈဢွၼ်ႁူဝ်ၵေႃႉလွၵ်ႇလႅၼ်ၼၼ်ႉၼႆႉ ၶိုၼ်းတေပၢႆႈၵႂႃႇသွၼ်ႈဝႆႉတီႈၵတ်းတီႈယဵၼ်။ တီႈၵတ်းတီႈယဵၼ် ဢၼ်ဝႃႈၼၼ်ႉ သမ်ႉပဵၼ်တီႈလႂ်ၶႃႈ။ ၸႄႈဝဵင်းမိူင်းယႆ ၸႄႈဝဵင်းတၢင်ႉယၢၼ်း ၶဝ်ႈမိူဝ်းၵႂႃႇၼမ်ႉတိုၵ်းၼႆႉ ၵတ်းယဵၼ်ၶႃႈ။ ၸုမ်းၵျႃႉၽႅၼ်ႉႁဵတ်းလႆႈလွတ်ႈလွတ်ႈလႅဝ်းလႅဝ်းၶႃႈ။ ၸွင်ႇႁူႉတီႈပွင်ႇမၼ်းၶႃႈၼႄႇ ၵဝ်ၶႃႈလၢတ်ႈၸိူင်ႉၼႆ။ ၵူၺ်းၵႃႈ ပွတ်းတွၼ်ႈၼႆႉၼႆႉ ၵဝ်ၶႃႈဢမ်ႇယၢမ်ႈၵႂႃႇလႄႇႁွတ်ႈသေပွၵ်ႈၶႃႈ။ ပေႃးဝႃႈၶဝ်ႈၵႂႃႇၼမ်ႉတိုၵ်းဝဵင်းမႂ်ႇ ပေႃးၼႆၸိုင် ဢၼ်ၼၼ်ႉပဵၼ်ၼႃႈတီႈၽႂ်ၵုမ်းၵမ် ပဵၼ်ၼႃႈတီႈၽႂ်ဢုပ်ႉပိူင်ႇ။ ႁဵတ်းသင်လႄႈ ၸုမ်းၵျႃႉၽႅၼ်ႉ ႁိုဝ် ၸုမ်းၶႄႇမေႃလႅၼ်ၼႆႉ လႆႈၵႂႃႇပိုင်ႈဢိင်တီႈၵတ်းတီႈယဵၼ်ၸိူဝ်းၼၼ်ႉလႆႈလႃႇ။ ပေႃးဝႃႈထွႆလူင်းမႃးပွတ်းၸၢၼ်း မိူၼ်ၸိူင်ႉၼင်ႇ မႃးယူႇၸွမ်းၶႅပ်ႇလႅၼ်လိၼ် ဢၼ်ဝႃႈၼၼ်ႉ မီးပွတ်းလႂ်ဢမ်ႇႁူႉၶႃႈ။ ပလႃးၵေႃႈမီးတီႈမိူင်းယွၼ်း၊ ဢမ်ႇၼၼ်မီးတီႈမိူင်းၵျွတ်ႈ၊ ဢမ်ႇၼၼ်မီးတီႈမိူင်းထႃး၊ ဢမ်ႇၼၼ်မီးတီႈမိူင်းတူၼ်ၶႃႈ။ ပွတ်းၸိူဝ်းၼႆႉ တေပဵၼ်ၼႃႈတီႈၽႂ်လၢႆလၢႆၶႃႈလႃႇ။ သူၸဝ်ႈၶိုၼ်းဝူၼ်ႉတူၺ်းၶႃႈၼႃႇ။ ဢၼ်ပီႈၼွင်ႉဝႃႉ သူၶိုၼ်းတႅမ်ႈတၢင်ႇမႃးၼၼ်ႉ မၼ်းဢမ်ႇၸႂ်ႈယႃႉၸိုဝ်ႈသဵင်တႆး။ ၵူၺ်းၵႃႈ ပေႃးမေႃထတ်းသၢင်တႄႉ ပဵၼ်တႆးႁဝ်းၶႃႈ တေၽိတ်းၵၼ်။ ၵူၺ်းၵႃႈ ၵူၼ်းမေႃထတ်းသၢင်ၼၼ်ႉ တေဢမ်ႇပဵၼ်လႆႈလွင်ႈၽိတ်းၵၼ်။ ၵွပ်ႈပိူဝ်ႈဝႃႈ ၼႂ်းၼႃႈတီႈၸိူဝ်းၼႆႉ ၼႃႈတီႈလႅၼ်လိၼ်ထႆးၸိူဝ်းၼႆႉ ၸွမ်းၼွင်ဢုၵ်ႉ ထိုင်ၼႃးၵွင်းမူး မိူင်းတူၼ် မိူင်းသၢတ်ႇၸိူဝ်းၼႆႉ ၼႃႇ ပဵၼ်ၽႂ်လႃႇယူႇ။ ပေႃးႁဝ်းၶိုၼ်းမႃးတူၺ်း တပ်ႉၸုမ်းၸဵတ်းၵႃလိၵေႃႈ ပဵၼ်ၼႂ်းမုၵ်ႉၸုမ်း ဢၼ်ၵပ်းသိုပ်ႇၵၼ်တင်း SSPP ဢၼ်ၼႂ်းၼႃႈတီႈ RCSS မိူၼ်ၸိူင်ႉၼင်ႇ တပ်ႉၸုမ်းၸဵတ်းၵႃလိလႄႈ ၵႃလိၼႆႉ တေမီးသွင်ၽင်ႇၶႃႈ။ ၽင်ႇၼိုင်ႈပဵၼ်တပ်ႉၸုမ်းၸဵတ်း ၽင်ႇၼိုင်ႈတေပဵၼ်ၸုမ်း RCSS ၼႃႇ။ ၵမ်းၼႆႉ ၽင်ႇ RCSS ၼႆႉ မၼ်းမီးတီႈလႂ် လႅဝ်ႉတွၵ်ႇမႃးၶႃႈလႄႈ။ ယဝ်ႉ ၸုမ်းဢၼ်တီႈဢၼ် SSPP ၶဝ်ယူႇပွတ်းႁွင်ႇၼၼ်ႉ တပ်ႉၸုမ်းၸဵတ်းၵႃလိၼၼ်ႉ ၸုမ်းၵျႃႇၽႅၼ်ႉမီးတီႈလႂ်ၼႆ တေႁႂ်ႈၵဝ်ၶႃႈတွၵ်ႇၶႃႈၼႄႈ။ ဢၼ်ၼႆႉ ၵမ်းတေဝႃႈ မႂ်းၸပ်းၽၢၵ်ႇၼႃႇ ၼႂ်းတီႈ RCSS မႂ်းတမ်းလၢတ်ႈ မႂ်းမႃးလၢတ်ႈၼႂ်းၼႃႈတီႈႁဝ်းၼႆ သမ်ႉတေဝႃႈၼၼ်ထႅင်ႈ။ သူလၢတ်ႈမႃးၶႃႈ။ ပေႃးသူၸီႉၼႄတီႈဢၼ် RCSS ယူႇ ႁႂ်ႈမီးၸုမ်းၵျႃႇၽႅၼ်ႉၼၼ်ႉ လၢတ်ႈမႃးပၼ်ၶႃႈၶႃႈ ၼႃႇ လၢတ်ႈမႃးပၼ်ၶႃႈ။ ဢၼ်တီႈ ဢၢႆႈၸၢႆးဝႃႉဢွၼ်ႇၵေႃႉၼႆႉ လၢတ်ႈမႃးၼၼ်ႉ မၼ်းဝႃႈ ဢၼ်တီႈလုၵ်ႉလႅၼ်လိၼ်ထႆးႁေ ၶိုၼ်ႈမႃးတၢင်းမိူင်းၵိုင်လၢႆးၶႃႈၼႆႉ ဢမ်ႇၸႂ်ႈၼႂ်းၼႃႈတီႈ RCSS တေလုၵ်ႉတီႈမျဝတီႇၼၼ်ႉ ၶိုၼ်ႈမိူဝ်းၵမ်ႈၽွင်ႈ။ ပေႃးဝႃႈၼႂ်းၼႃႈတီႈ RCSS ၵုမ်းၵမ် တေဢဝ်ၼႂ်းၼႃႈတီႈ RCSS ၵုမ်းၵမ်ၼၼ်ႉ ၸုမ်းၵျႃႇၽႅၼ်ႉဢၼ်ဝႃႈၼၼ်ႉ ၶႂ်ႈႁၼ်ၶူၼ်မၼ်းၵေႃႈဢမ်ႇမီးၶႃႈ။ ဢၼ်ၼၼ်ႉ ဢမ်ႇၸႂ်ႈဝႃႈ ၵဝ်ၶႃႈဢဝ်ႁူမ်ႇလူမ်ႈပၼ်ၸုမ်း RCSS ၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၵေႃႉလႂ်ၽိတ်း ႁဝ်းၵေႃႈတွၵ်ႇဢဝ်တူဝ်ၼၼ်ႉၶႃႈ။ ႁဝ်းဢမ်ႇလူဝ်ႇလႆႈၵႂႃႇဢဝ်တင်းမူတ်း။ ၵွပ်ႈပိူဝ်ႈၼၼ်လႄႈ ၵေႃႉသိုၵ်းၵေႃႉႁၢၼ် SSPP ၶဝ်ၼႆႉ မိူဝ်ႈလဵဝ်ၼႆႉ ပဵၼ်ဢၼ်ဢီးလူတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ လုၵ်ႈလၢၼ်တႆးႁဝ်းၶႃႈၼႆႉ ထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင် မိပ်ႇငႅၼ်းမႃးတႃႇသေႇ။ ယဝ်ႉထႅင်ႈလွင်ႈၼိုင်ႈ ၵူၼ်းလူင်ၼႂ်းမုၵ်ႉၸုမ်း ဢၼ်ပဵၼ်တႆးတႄႉတႆးၸႅတ်ႈၸၢင်ႇၼၼ်ႉၵေႃႈ ဢမ်ႇယၢမ်ႈလၢတ်ႈၼႄလုၵ်ႈၼွင်ႉတပႄး ဢၼ်သိုဝ်ႈယူဝ်းသေပွၵ်ႈ။ ၵွပ်ႈပိူဝ်ႈၼၼ်လႄႈ လီဢီးလူသၢႆၸႂ်ၶဝ်ၸဝ်ႈတႄႉတႄႉ ၶဝ်ၸိူဝ်းၼႆႉ။ ပိူင်ပဵၼ်လွင်ႈၸိူဝ်းၼႆႉ ပဵၼ်ပိူင်ပဵၼ်ဢၼ်တီႈႁဝ်းၶႃႈလႆႈႁၼ်မႃးတႂ်ႈတႃ။ ပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်ဢၼ်တီႈ ပိူၼ်ႈတေယႃႉတႆးႁဝ်း ႁႂ်ႈမၼ်းၵွႆတင်းမူတ်းတင်းသဵင်ႈ။ ပိူၼ်ႈဢဝ်ၸုမ်းၵျႃႇၽႅၼ်ႉၶဝ်ႈမႃးတဝ်ၵွတ်ႇလၢင်ႉၼႂ်း မႃးတဝ်ဝတ်ႉၽႄႇယူႇၼႂ်းမိူင်းတႆးၼႆႉၼႆႉ ၸွင်ႇသူၸဝ်ႈႁူႉၼႃႇ။ ၽႅၼ်ၵၢၼ်ပိူၼ်ႈမီးၸိူင်ႉႁိုဝ်။ ၽႅၼ်ၵၢၼ်ဢၼ်ၼႆႉ ၶၢဝ်ႇမိူင်းၶႄႇပိူၼ်ႈဢွၵ်ႇဝႆႉယဝ်ႉ ၼင်ႇႁိုဝ်ပိူၼ်ႈတေဢဝ်သိုၵ်းၶႄႇထႅမ်လူင်းမႃးၼႂ်းမိူင်းမၢၼ်ႈ မိူၼ်ၸိူင်ႉၼင်ႇ ပၢင်တိုၵ်းႁူးသူၼ် လႄႈ ပၢင်တိုၵ်းလွႆႁူၼ်းၸိူဝ်းၼၼ်ႉ ဢဝ်သိုၵ်းၶႄႇၶဝ်ႈမႃးၼႆႉ တႃႇတေမႃးၵွတ်ႇလၢင်ႉၽဵဝ်ႈမိူင်း။ သင်ဝႃႈၶဝ်ႈမႃးယဝ်ႉ ႁၼ်ၸုမ်းၵျႃႇၽႅၼ်ႉမီးယူႇၼႂ်းၼႃႈတီႈၼႆႉၵေႃႈ ဢဝ်ႁူမ်ႇလူမ်ႈၵႂႃႇၼၼ်ႉၵေႃႈလႆႈၼႆႉ ဢၼ်ပဵၼ်တႆးၼၼ်ႉ တေလႆႈတၢႆၼမ်သေပိူၼ်ႈၶႃႈ။ ယႃႇပေဝႃႈ ၶႃႈၸၢႆးဝၼ်း ၸင်းတႆးလႄႈ ၶႃႈဢွၵ်ႇမႃးသႄႉတႆးၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ၵွပ်ႈပိူဝ်ႈ ဢီးလူသၢႆၸႂ်လုၵ်ႈၼွင်ႉတပႄး ဢၼ်ပဵၼ်တႆးၸႅတ်ႈၼၼ်ႉၶႃႈ။ ႁဵတ်းသင်လႄႈ သမ်ႉဝႃႈၼၼ်ၶႃႈလႃႇ။ ပေႃးဝႃႈ ၼႂ်းၼႃႈတီႈဢၼ် သိုၵ်းဝႃႉ UWSA ၶဝ်ၵုမ်းၵမ်ဝႆႉၼၼ်ႉတႄႉ တႃႇဝႃႈ ၶႄႇတေလူင်းမႃးၵူတ်ႇထတ်းၼၼ်ႉ ဢမ်ႇမီးၶႃႈ။ ၵွပ်ႈသင် ၼိုင်ႈ သိူဝ်ႈၶူဝ်းသိုၵ်းဝႃႉ တေတင်ႈႁဵတ်းၸိူင်ႉၼင်ႇတပ်ႉၼၼ်ႉၼႆႉ ပေႃးဝႃႈ သိုၵ်းၶႄႇၶဝ်ႈမႃး ပေႃးၼႆၸိုင် လွင်ႈဢၼ်ပဵၼ်ၶိူင်ႈၶွမ်ႇပိဝ်ႇတိူဝ်ႇႁိုဝ် ဢမ်ႇၼၼ် ၽူင်းဢၼ်ပဵၼ်ထူဝ်းရသပ်းၸိူဝ်းၼႆႉ ပိူၼ်ႈတေၵဵပ်းသိမ်းဝႆႉၵွၼ်ႇၵမ်းၼိုင်ႈ။ တီႈၼႆႈပဵၼ်ၵူၼ်းတပ်ႉသိုၵ်းႁဝ်း တီႈၼႆႈတပ်ႉသိုၵ်းႁဝ်းလၢႆလၢႆၼႆႉ ဢၼ်ၼႆႉ ၽႅၼ်ၵၢၼ်ပိူၼ်ႈ ပေႃးဝၢင်းဝႆႉမူတ်းယဝ်ႉၶႃႈလႃႇ။ ၵမ်းၼႆႉ SSPP ၶႃႈလူး တီႈၼႆႈမီးၵႃႈၼႆႉ တီႈၼႆႈမီးၵႃႈၼႆႉ ဢၼ်ပဵၼ်ႁူဝ်ၸူၵ်ႈမၼ်းတႄႉတႄႉလႄႈ ပိူၼ်ႈၵႂႃႇယူႇဝႆႉၼႂ်းၼႃႈတီႈဝႃႉၵုမ်းၵမ်။ ဢၼ်ပဵၼ်ဢၼ်ယွႆႈယွႆႈမၼ်းၼၼ်ႉ ပိူၼ်ႈသမ်ႉသူင်ႇမႃးယူႇၼႂ်းၼႃႈတီႈ SSPP ၵုမ်းၵမ်။ ဢၼ်တေၺႃးၵိၼ်ၼၼ်ႉ သမ်ႉတေပဵၼ်ၵူၼ်းလူင် ဢၼ်ဝႃႈ ဢၼ်တီႈၸုမ်းၵျႃႇၽႅၼ်ႉ ဢဝ်ငိုၼ်းၸၢႆႇပၼ်မၼ်းၼၼ်ႉ ဢၼ်ၼႆႉတေပဵၼ်ၸိူင်ႉၼင်ႇ ၸဝ်ႈၼေႃႇၶမ်း။ ၸဝ်ႈၼေႃႇၶမ်း ဢၼ်ဝႃႈၼၼ်ႉ ပဵၼ်တွၼ်ႈသွၼ်တႃႇတႆးႁဝ်း လႄႈ ႁဵတ်းသင်လႄႈ မၼ်းဢမ်ႇလႆႈၵႂႃႇယူႇၼႂ်းၽင်ႇမိူင်းမၢၼ်ႈ။ ဢေႃႈ ယွၼ်းၼွမ်းၶႃႈ ဢမ်ႇလႆႈၵႂႃႇယူႇၼႂ်းၽင်ႇမိူင်းလၢဝ်း။ ႁဵတ်းသင်လႄႈ ၸုမ်းၶႄႇၶဝ်သမ်ႉ ၸွမ်းမႃးၺွပ်းလႆႈ မၢၼ်ႈၸွပ်ႇတီႉသူင်ႇၵႂႃႇၼၼ်ႉ မၼ်းပဵၼ်ၽႅၼ်ၵၢၼ်သင်ၶႃႈ။ ၵမ်းလိုၼ်းသုတ်းမႃး ႁဝ်းၵေႃႉလဵဝ် တေၵႂႃႇထဵင်ပိူၼ်ႈတင်းၼမ်ၵေႃႈဢမ်ႇလႆႈ။ ဢၼ်တေၵႂႃႇယိုဝ်းတၢႆၸုမ်း ၵူၼ်းၶႄႇၼၼ်ႉ ဢမ်ႇမီးမၼ်းၸဝ်ႈၵေႃႉလဵဝ်။ ၵွပ်ႈပိူဝ်ႈၼၼ်လႄႈ ၵူၼ်းမီးပၢႆးႁူႉယႂ်ႇတၢင်းႁၼ်ၵႂၢင်ႈ တႆးႁဝ်းၼႆႉ ပိူၼ်ႈၶႂ်ႈသိမ်းပႅတ်ႈတိၵ်းတိၵ်းၶႃႈ။ ၵူၺ်းၵႃႈ ဢၼ်ၶႃႈႁဝ်းၼွင်တႃႉၼႆႉ ဢမ်ႇၼွင်တႃႉၽႂ်၊ ၼွင်တႃႉၼႂ်းၸုမ်း SSPP ဢၼ်ပဵၼ်လုၵ်ႈတႆးၸႅတ်ႈၼၼ်ႉ တင်းမူတ်းတင်းသဵင်ႈၶႃႈ။ ပေႃးပဵၼ်တႆးၼႆ ပိူၼ်ႈၸင်းၼႃႇ၊ ပိူၼ်ႈဢၢၼ်းၶႅမ်တၢႆပႅတ်ႈမူတ်းမူတ်းၶႃႈ။ ၽႅၼ်ၵၢၼ်ပိူၼ်ႈ တူၺ်းၶႃႈလႄႈ လုၵ်ႈလၢၼ်တႆးႁဝ်း ဢၼ်လႆႈထုၵ်ႇဢဝ်ၵဵပ်းသိုၵ်းၵႂႃႇ မိူဝ်ႈပီ 2025 တေႃႇထိုင်ပီ 2023 ၼၼ်ႉ မိူဝ်ႈၵႂႃႇတႄႉ တိုၵ်ႉၵေႃႉလဵၵ်ႉလဵၵ်ႉဢွၼ်ႇၵူၺ်း။ ၵမ်းလိုၼ်းသုတ်းမႃး ဢဝ်ၵႂႃႇယူႇၼႂ်းပိူၼ်ႈယဝ်ႉ ႁူႉၵႂၢမ်းပိူၼ်ႈ သွၼ်ၵႂၢမ်းပိူၼ်ႈ လၢတ်ႈၵႂၢမ်းပိူၼ်ႈ ပိူၼ်ႈဢဝ်ႁဵတ်းသိုၵ်း။ ပေႃးႁဵတ်းသိုၵ်းယဝ်ႉ ၵမ်းၼႆႉ ဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉႁေ ၵႂႃႇႁဵတ်းလုၵ်ႈၼွင်ႉၸုမ်းၵျႃႉၽႅၼ်ႉ ၶိုၼ်းမႃးၺွပ်းတႆးႁဝ်းၶႃႈၵႂႃႇ။ ပေႃးၺွပ်းၵႂႃႇယဝ်ႉၼႆ ၵမ်းၼႆႉႁဝ်း လႆႈၵႂႃႇၺွပ်းၶိုၼ်းသမ်ႉဝႃႈ ပိူၼ်ႈႁမ်ႉယႃႉၸိုဝ်ႈသဵင်ႁဝ်းၸိူင်ႉႁိုဝ်။ ဢၼ်ၼႆႉပဵၼ်တႆးလၢႆလၢႆၼႆႉ ဢမ်ႇပႃးၸၢဝ်းၶိူဝ်းဝႃႉ ဢမ်ႇပႃးၸၢဝ်းၶိူဝ်းပလွင်ႇ ဢမ်ႇပႃးၸၢဝ်းၶိူဝ်းမူႇသလိ လႃးႁူႇ ဢီႈသင်သေၵေႃႉ ပဵၼ်တႆးလၢႆလၢႆ။ ဢၼ်ၼႆႉၵေႃႈႁူႉၶႃႈၼႃႇ ပိူၼ်ႈပေႃးၸႅၵ်ႇၽေပၼ်ႁဝ်းလွင်ႈတၢင်းၽိတ်းၼၼ်ႉ ပိူၼ်ႈဢဝ်ပူဝ်ႉပၼ်ႁဝ်းလၢႆလၢႆ။ ၵူၺ်းၵႃႈ ပေႃးပိူၼ်ႈလူဝ်ႇၸႂ်ႉသမ်ႉ ဢဝ်ၵႂႃႇၸႂ်ႉတႃႇပိူၼ်ႈ၊ ပေႃးပိူၼ်ႈဢဝ်တၢင်းၽိတ်းၼၼ်ႉမႃးသမ်ႉ ဢဝ်တၢင်းၽိတ်းၼၼ်ႉမႃးၼဵၵ်းသႂ်ႇႁူဝ်တႆးၶႃႈ ၼႂ်းဝၼ်းမိူဝ်ႈၼႆႉ။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းၵႂႃႇထတ်းတူၺ်းၶႃႈ။ ပိူင်ပဵၼ်ဢၼ်တႄႉၼၼ်ႉ သူၸဝ်ႈယွမ်းႁပ်ႉၽွင်ႈၵေႃႈလႆႈၶႃႈၼႃႇ။ ဢမ်ႇလူဝ်ႇလႆႈလၢတ်ႈဝႃႈ မႂ်းၸင်းႁဝ်းၼႃႇမေႃႈ၊ မႂ်းဝႃႈၼၼ်ဝႃႈၼႆ ႁင်းႁဝ်းၼႃႇမေႃႈ၊ ယႃႇပေႃးသႄႉ ယႃႇပေႃးၼႄးၼႃႇလေႃႈၼႆ ပွင်ႇၸႂ်ယူႇၶႃႈ။ တႆးႁဝ်းဢမ်ႇမီးဢႃႇၼႃႇ၊ တႆးႁဝ်းဢမ်ႇၸၢင်ႈႁဵတ်းႁိုဝ်တေႃႇသူပိူၼ်ႈ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈယိပ်းၸိၵ်းႁဝ်းႁေ တႃႇတေဝိတ်းႁူဝ်ႁဝ်းလဵၼ်ႈယူႇၼၼ်ႉၼႆႉ မၼ်းငၢႆႈဢိတ်းငၢႆႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈသင်လႄႈ ႁဝ်းႁဵတ်းႁႂ်ႈမၼ်းငၢႆႈႁႃႉ၊ ပိူၼ်ႈႁဵတ်းႁႂ်ႈမၼ်းငၢႆႈ၊ ႁဝ်းၶိုၼ်းႁဵတ်းတူဝ်ႁဝ်းႁႂ်ႈမၼ်းငၢႆႈတေႃႇပိူၼ်ႈတေလိမ်ႇႁဝ်းၼၼ်ႉၶႃႈၼႃႇ။ မိူဝ်ႈပိူၼ်ႈၵေႃႈမီးၵွင်ႈ မိူဝ်ႈႁဝ်းၵေႃႈမီးၵွင်ႈ၊ ပိူၼ်ႈမီးၵွင်ႈ ႁဝ်းသမ်ႉလႆႈယုၵ်ႉၵွၵ်းမွၵ်ႇၵႂႃႇၵၼ်တေႃႇပိူၼ်ႈ၊ ႁဝ်းမီးၵွင်ႈ ပိူၼ်ႈသမ်ႉတွၵ်ႇႁူႁဝ်းလဵၼ်ႈယူႇၼၼ်ႉၼႆ။ မၢၵ်ႇၵွင်ႈႁဝ်းၼၼ်ႉ မၼ်းတီႈပၢႆမၼ်းၼၼ်ႉ ဢမ်ႇမီးတွင်းလႅင်မိူၼ်ပိူၼ်ႈၶႃႈႁႃႉၼႆ ၶႃႈႁဝ်းၶႂ်ႈထၢမ်ထႅင်ႈၵွၼ်ႇၶႃႈ လွင်ႈၼႆႉၼႃႇ၊ ၶႃႈႁဝ်းၶႂ်ႈထၢမ်ထႅင်ႈၵွၼ်ႇၶႃႈ လွင်ႈၼႆႉ။ လွင်ႈဢၼ်ၽႅၼ်ၵၢၼ်ၸိူဝ်းၼႆႉၼႆႉ မၼ်းၽႅၼ်ၵၢၼ်ပိူၼ်ႈဝၢင်းဝႆႉမူတ်းဢႃႈ။ ၵူၺ်းၵႃႈ တႆးႁဝ်းၼႆႉ သမ်ႉၵႂႃႇလႅၼ်ႈၸွမ်း လႅၼ်ႈၸွမ်းမူတ်းတႄႉတႄႉ။ မၼ်းမိူၼ်ၸိူင်ႉၼင်ႇ ၵႃးပၼ်ႇဢၼ်ႁဝ်းပိုၵ်ႉဝူဝ်းၼၼ်ႉၵူၺ်း၊ မၼ်းပူၼ်ႉလႆႈၵႃႈၼၼ်ႉ။ ပေႃးႁဝ်းဢဝ်ဢၼ်ၼၼ်ႉၼႃႇ ပေႃးႁဝ်းဢဝ်ဝူဝ်းၼၼ်ႉၵႂႃႇသွပ်ႇသႂ်ႇ ဢဝ်သေၶေႃးမၼ်း ၸိူၵ်ႈႁတ်းၶေႃးမၼ်းၵေႃႈ မၼ်းၵေႃႈလႅၼ်ႈပၼ်ႇယူႇၵႃႈၼၼ်ႉၵူၺ်း။ တႃႇတေလႅၼ်ႈၵႂႃႇတၢင်းၼႃႈ ႁႂ်ႈမၼ်းထိုင်ယိူင်းမၢႆမၼ်းၼၼ်ႉ မၼ်းဢမ်ႇထိုင်လႆႈ၊ မၼ်းၵေႃႈၵႃႈလႆႈလႅၼ်ႈပၼ်ႇယူႇၵႃႈၼၼ်ႉ။ ပေႃးမၼ်းႁိူဝ်ႉၵေႃႈ မၼ်းၵႃႈလႆႈၼွၼ်းႁေ၊ ပေႃးမၼ်းႁၢႆႁိူဝ်ႉယဝ်ႉ မၼ်းၵေႃႈၶိုၼ်းလုၵ်ႉပၼ်ႇယူႇတီႈၼၼ်ႈၵူၺ်း။ ၵၢၼ်တႆးႁဝ်းၶႃႈႁဵတ်းၼႆႉ မၼ်းပဵၼ်ၸိူင်ႉၼႆၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ဢမ်ႇမီးတႃႇတေၸၢပ်ႈလႅၵ်ႈ၊ ဢမ်ႇမီးၵႂၢမ်းတႃႇတေဝႃႈယိင်ႈယႂ်ႇ၊ ဢမ်ႇမီးၵႂၢမ်းဝႃႈတႃႇတေၶိုၼ်ႈသုင်။ ဢၼ်တီႈတေၶိုၼ်ႈသုင်ၼၼ်ႉ ပေႃးႁဝ်းၼင်ႇၵၼ် ဢမ်ႇၸုင်ၸၼ်ၵၼ်ၶိုၼ်ႈမႃး ပေႃးၼႆၸိုင် ဢမ်ႇၶိုၼ်ႈလႆႈၶႃႈ။ မိူၼ်ၸိူင်ႉၼင်ႇ ၼႂ်းၸုမ်းသိုၵ်းၼႆႉ ပိူၼ်ႈသမ်ႉဝႃႈ ပိူၼ်ႈမၵ်းမၼ်ႈဝႃႈ ပေႃးဢမ်ႇပဵၼ်ၶီႈၶႃႈၶဝ်ၵေႃႈ ပိူၼ်ႈသမ်ႉမၵ်းမၼ်ႈပဵၼ်ၸုမ်းၵေႃႇၵၢၼ်ႁၢႆႉ။ ၵွပ်ႈပိူဝ်ႈဝႃႈ ႁဝ်းပႆသဵၼ်ႈတၢင်းၽိတ်းယဝ်ႉၶႃႈ။ သဵၼ်ႈတၢင်းဢၼ်ႁဝ်းပႆၼၼ်ႉ မၼ်းၽိတ်းမႃးႁိုင်ၼႃႇယဝ်ႉ။ ၵူၺ်းၵႃႈ ႁဝ်းသမ်ႉပႆႇႁူႉတၢင်း သဵၼ်ႈတၢင်းဢၼ်ပႆငၢႆႈလႄႈ ႁဵတ်းၸွမ်းပၵ်းပိူင်ၼၼ်ႉ ႁဝ်းသမ်ႉပႆႇယၢမ်ႈပႆသေပွၵ်ႈလႄႈ ဢၼ်ၼႆႉလႄႈ မၼ်းၽိတ်းမႃးတႄႇမိူဝ်ႈငဝ်ႈၶၢမ်ႇပိုၼ်ႉမၼ်းလႄႈ ဢမ်ႇၸၢင်ႈႁႂ်ႈၵႄႈလိတ်ႈဢႃႈ။ ဢၼ်ဝႃႈဢမ်ႇၸၢင်ႈၵႄႈလိတ်ႈၼႆႉ ၵွပ်ႈပိူဝ်ႈဝႃႈ ဢမ်ႇၶတ်းၸႂ်ၵႄႈလိတ်ႈၶႃႈ။ ဢမ်ႇၸႂ်ႈဝႃႈ မီးတၢင်းတႃႇတေဢွၵ်ႇၶႃႈ၊ မီးဢေႃႈ။ ႁဝ်းယူႇၼႂ်းထိူၼ်ႇၾႃႉသၢမ်ႁဵင်ၼႆႉ ႁဝ်းဢမ်ႇႁၼ်တၢင်းဢွၵ်ႇၼႂ်းထိူၼ်ႇၾႃႉၼၼ်ႉ မၼ်းပဵၼ်လႆႈၶႃႈၼႃႇ၊ မၼ်းပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းပဵၼ်ၵူၼ်းႁဵတ်းလၢႆလၢႆၶႃႈ။ ႁဝ်းႁဵတ်းႁႂ်ႈပိူၼ်ႈယုမ်ႇယမ်ႁဝ်းၵေႃႈ ပဵၼ်ႁဝ်းဢႃႈ၊ ႁဝ်းႁဵတ်းႁႂ်ႈပိူၼ်ႈၼပ်ႉထိုဝ်ႁဝ်းၵေႃႈ ပဵၼ်ႁဝ်းဢႃႈ။ ဢၼ်ၼႆႉၶႃႈ ၵွပ်ႈပိူဝ်ႈၵၢၼ်ပိူင်ပဵၼ် ဢၼ်ပဵၼ်တပ်ႉသိုၵ်းမႃးၼိုင်ႈလုၵ်ႈၼႆႉ ပေႃးဢမ်ႇမီးမုၼ်ဢူႈၽုင်းၼၼ်ႉ မၼ်းၵေႃႈဢမ်ႇပဵၼ်တပ်ႉသိုၵ်းမႃးလႆႈ။ ၵူၺ်းၵႃႈ ၵမ်ႈပႃႈၼမ်ၼၼ်ႉ ႁဝ်းၼႆႉပဵၼ်ၸဝ်ႈသိုၵ်းလူင် ပဵၼ်သိုၵ်းလူင်ၸဝ်ႈမႄႈၼၢင်းႁိူၼ်းၶမ်းဢေႃႈ။ ဢဝ်ၶေႃႈဢၢင်ႈဢၼ်ၼႆႉ ၸဝ်ႈမႄႈၼၢင်းႁိူၼ်းၶမ်း ၵႂႃႇၼွၼ်းၽေးမိူင်းလႂ် သူၸဝ်ႈတွပ်ႇလႆႈႁႃႉ။ ဢမ်ႇတွပ်ႇလႆႈၶႃႈ။ ယဝ်ႉ ပေႃႇလသီႇသူ ဢၼ်ၸဝ်ႈမႄႈၼၢင်းႁိူၼ်းၶမ်း တမ်းဝၢင်းဝႆႉပၢၼ်ၼၼ်ႉ မီးလၢႆၶေႃႈၶႃႈ။ ဢမ်ႇႁူႉ ပဵၼ်ၸိူင်ႉႁိုဝ်။ ၵမ်းလိုၼ်းသုတ်းမႃး ဢဝ်ၶေႃႈဢၼ်ၼႆႉမႃးဢၢင်ႈႁေ ပေႃးဢဝ်ၸဝ်ႈမႄႈၼၢင်းႁိူၼ်းၶမ်းမႃးဢၢင်ႈယဝ်ႉၵေႃႈ ၵမ်းၼႆႉၶိုၼ်းဝႃႈ ႁဝ်းႁဵတ်းၸွမ်းလိၵ်ႈႁူမ်ႈမၢႆပၢင်လူင်။ လိၵ်ႈႁူမ်ႈမၢႆပၢင်လူင်ၼႆႉ မၢၼ်ႈပေႃးႁၵ်းလင်ႁဝ်းၵႂႃႇ ၶၢဝ်းတၢင်း 78 ပီယဝ်ႉ။ ႁဝ်းတိုၵ်ႉဝူၼ်ႉဝႃႈ မၼ်းတေႁဵတ်းၸွမ်းပၵ်းပိူင်ဢၼ်ၼႆႉလႆႈယူႇႁႃႉ။ ဢမ်ႇလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းယႃႇပေၵႂႃႇ ဢၼ်ပဵၼ်ၵူၼ်းလူင်ဢႃႈ ႁဝ်းယႃႇပေၵႂႃႇလႅၼ်လုၵ်ႈၼွင်ႉတပႄးဝႃႈ ႁဝ်းပႂ်ႉမုင်ႈမွင်းၸွမ်း လိၵ်ႈႁူမ်ႈမၢႆပၢင်လူင်ၼႃႇ။ ႁဝ်းမုင်ႈမွင်းပႂ်ႉ လိၵ်ႈႁူမ်ႈမၢႆပၢင်လူင်။ လိၵ်ႈႁူမ်ႈမၢႆပၢင်လူင်ၼႆႉ မၼ်းၵွႆၵႂႃႇႁိုင်ယဝ်ႉ။ မၼ်းပဵၼ်ၵူၼ်းလူင်ၼႂ်းမုၵ်ႉၸုမ်းႁဝ်းၶႃႈ ဢၼ်မေႃလႅၼ်ႁဵတ်းၶီႈၶႃႈပိူၼ်ႈၼၼ်ႉႁေ ၶိုၼ်းမႃးလႅၼ်လုၵ်ႈၼွင်ႉတပႄး ဢၼ်ပဵၼ်တႆးၸႅတ်ႈႁဝ်းၶႃႈၼၼ်ႉၵူၺ်း။ ဢမ်ႇမီးဢၼ်တႄႉမၼ်းယဝ်ႉၶႃႈ။ ၵူႈၸၢဝ်းၶိူဝ်း တူၵ်းယူႇတႂ်ႈမိုဝ်းမၢၼ်ႈၼႆႉ ၵွပ်ႈပိူဝ်ႈဝႃႈ မၢၼ်ႈႁၵ်းလင်ၵူႈၸၢဝ်းၶိူဝ်း လိၵ်ႈႁူမ်ႈမၢႆပၢင်လူင်ၼႆႉယဝ်ႉ။ ၵွပ်ႈပိူဝ်ႈၼၼ် သမ်ႉဝႃႈ ႁဝ်းဢဝ်ၵၢၼ်မိူင်းသေ ဢုပ်ႇဢိူဝ်ႈလူၺ်ႈ။ ၵမ်းၼႆႉ မိူဝ်ႈဢွၼ်တၢင်း မိူဝ်ႈပႃႇတီႇႁူဝ်သိူဝ် ၸဝ်ႈၶုၼ်ထုၼ်းဢူး ပႆႇတၢႆ ပႆႇလူႉသဵင်ႈၵၢမ်ႇၵၼ်ၼၼ်ႉ ၸဝ်ႈၶုၼ်ထုၼ်းဢူး ႁဵတ်းတႃႇတႆးတႄႉတႄႉ။ ၵမ်းၼႆႉ ႁဵတ်းတႃႇတႆးတႄႉတႄႉ။ ပေႃးဝႃႈၵႂႃႇဢုပ်ႇၼႂ်းလူတ်ႉတေႃႇသၽႃး မႃးၶိုၼ်းမႃးၸီႉသင်ႇ မႃးသပ်းလႅင်းၼႄ ၼႂ်းမုၵ်ႉၸုမ်း ပႃႇတီႇမႂ်ႇသုင်ၸိုင်ႈတႆး ႁိုဝ် တပ်ႉသိုၵ်းၸိုင်ႈတႆး SSPP ႁဝ်းၶႃႈၼႆႉ ဢမ်ႇမီးၵူၼ်းသိုၵ်း ၸဝ်ႈသိုၵ်းလူင်ၵေႃႉလႂ် ယွမ်းႁပ်ႉလႆႈ ဢၼ်ၸဝ်ႈၶုၼ်ထုၼ်းဢူး ဢွၼ်ႁူဝ်ၶႃႈ။ ဢမ်ႇမီး။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၸဝ်ႈၶုၼ်ထုၼ်းဢူး လပ်းတႃလိုမ်းမိူင်းၵႂႃႇယဝ်ႉ။ လွင်ႈႁႅင်းၵၢၼ်ပၢႆးမိူင်း ပၢႆးတိုၵ်းသူၼ်း လႄႈ တေႁဵတ်းႁႂ်ႈၵူၼ်းမိူင်း ယုမ်ႇယမ်ၼႂ်းပႃႇတီႇႁူဝ်သိူဝ်ၶႃႈၼၼ်ႉ မၼ်းလူတ်းဢေႇၵေႇမၢင်ၵႂႃႇဢိတ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈမႃးတူၺ်းၶိုၼ်းငဝ်းလၢႆး ဝၢႆးသေၸဝ်ႈၶုၼ်ထုၼ်းဢူးၶႃႈ လူႉသဵင်ႈၵၢမ်ႇၵႂႃႇၼၼ်ႉ ဢၼ်တႃႇတေမႃးပုတ်ႈတၢင်တႅၼ်းၸဝ်ႈႁဝ်းၼၼ်ႉ ပႆႇမီးၽႂ်။ ပေႃးႁဝ်းမႃးတူၺ်းတၢင်းလႃႈ သမ်ႉၵႂႃႇၶဝ်ႈၶၢင်ႈတပ်ႉသိုၵ်းလၢႆလၢႆ။ တပ်ႉသိုၵ်းဢၼ်ဝႃႈၼၼ်ႉ မၼ်းသမ်ႉႁဵတ်းသင်ပၼ်တႃႇၵူၼ်းမိူင်းလႄႈ ႁဵတ်းသင်ပၼ်တႃႇတေပဵၼ်တူဝ်တႅၼ်းၶွင်ၵူၼ်းမိူင်းႁဝ်းလႃႇ။ ဢမ်ႇၶႃႈ။ မၼ်းမိူၼ်ၼင်ႇဢၼ်ၵၢၼ်လိူၵ်ႈတင်ႈၼႂ်းဝၼ်းမိူဝ်ႈၼႆႉၶႃႈ။ ၶၢဝ်ႇႁူဝ်လႂ်ႁူဝ်လႂ်ၵေႃႈဝႃႈ ႁဵတ်းသင်လႄႈ ပႃႇတီႇသၢင်ႇသီႈဢွင်ႇပေႉလႃႇ၊ ႁဵတ်းသင်ပႃႇတီႇပဢူဝ်းဢွင်ႇပေႉလႃႇ။ ပိူၼ်ႈၸႂ်ႉလွၵ်းလၢႆးၽႅၼ်ၵၢၼ်ဢႃႇၼႃႇၶႃႈၼႃႇ။ ပိူၼ်ႈဢမ်ႇၸႂ်ႉလွၵ်းလၢႆးဢဝ်ဢႃႇသႃႇ လၢႆးဢူၼ်ႈဢွၼ်ႇ မိူၼ်ၼင်ႇတႆးႁဝ်းၶႃႈလူး။ မိူၼ်ၸိူင်ႉၼင်ႇ ယူႇၼႂ်းၼႃႈတီႈပဢူဝ်းၵေႃႈလီ ယူႇၼႂ်းၼႃႈတီႈမၢၼ်ႈဢုပ်ႉပိူင်ႇၵေႃႈလီ မၢၼ်ႈၶဝ်ပေႃးၵူင်းယူႇ ႁၼ်တႂ်ႈတႃၼႃႇ ႁၼ်တႂ်ႈတႃ လၢႆလၢႆၸႄႈဝဵင်းၼၼ်ႉ ပႃႇတီႇ ဢၼ်ပဵၼ်ၸုမ်းယူႇၼႂ်းၼႃႈတီႈ ၸုမ်းပျီႇသူႉၸိတ်ႉလႄႈ မၢၼ်ႈႁူမ်ႈၵၼ်သေ ပႂ်ႉဢဝ်ႁူမ်ႇလူမ်ႈပၼ်ၸုမ်းဢၼ်ၵႂႃႇတွတ်ႈပၼ်ၶႅပ်းၵၢင်ၸႂ်ၼၼ်ႉ တေဢမ်ႇလႆႈတွတ်ႈပၼ်ၶႅပ်းၵၢင်ၸႂ် ၽၵ်းပႃႇတီႇၵၢၼ်မိူင်းလႂ် လိူဝ်သေၽၵ်းသၢင်ႇသီႈ။ ဢၼ်ၼႆႉ ႁဝ်းပေႃးလႆႈႁူႉလႄႈႁၼ်တႂ်ႈတႃယဝ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်မၢၼ်ႈဢွင်ႇပေႉၵႂႃႇၼႆႉ ဢမ်ႇၸႂ်ႈလွင်ႈသိုဝ်ႈယူဝ်း။ ၵွပ်ႈပိူဝ်ႈလၢႆးၵူတ်ႉၵႅၵ်ႉဢၼ်ၼႆႉ မၢၼ်ႈၼၼ်ႉ မၼ်းၸႂ်ႉမႃးတႄႇမိူဝ်ႈလိၵ်ႈႁူမ်ႈမၢႆပၢင်လူင်လႄႈ မၼ်းလွၵ်ႇၵူႈၸၢဝ်းၶိူဝ်းဢွင်ႇပေႉမႃးတႃႇသေႇလႄႈ ၵူၺ်းၵႃႈၵူႈၸၢဝ်းၶိူဝ်းပႆႇပွင်ႇၸႂ်ဝႃႈ ၵၢၼ်လိူၵ်ႈတင်ႈ ၵၢၼ်တေႁဵတ်းပၢင်လိူၵ်ႈတင်ႈ ဢၼ်လိူၵ်ႈလူင်ပွင်ၸိုင်ႈ ဢၼ်ၵေႃႉမႂ်ႇၼၼ်ႉၼႆႉ မိၼ်းဢွင်ႇလၢႆႇ မၼ်းတူၵ်းသုမ်းလႆႈငၢႆႈငၢႆႈၶႃႈလူး။ ၵွပ်ႈပိူဝ်ႈဝႃႈ မၼ်းပဵၼ်ၵူၼ်းၵမ်ၸိၵ်းၵေႃႇမတီႇ ဢၼ်ပၢင်လိူၵ်ႈတင်ႈၼၼ်ႉ တင်းမူတ်းယဝ်ႉ။ ယဝ်ႉၵေႃႈ ဢၼ်ပႃႇတီႇၵၢၼ်မိူင်းႁဝ်းၶႃႈ ဢၼ်တီႈပဵၼ်ပႃႇတီႇတႆးႁဝ်း မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းတွင်ႇၵျီး ႁိုဝ် တူၼ်ႈတီးၶွင်တႆးႁဝ်းၶႃႈၼၼ်ႉ ပဵၼ်မိူင်းလူင်ၶွင်တႆးႁဝ်း။ ၵမ်းၼႆႉ ၼႂ်းၸႄႈၼႆႉၼႆႉ ၵူၼ်းလူင်ၼႂ်းဝၢၼ်ႈႁႆး မႃးယူႇဝႆႉလၢႆဢွင်ႈတီႈ ယဝ်ႉၵေႃႈ ဢႃႇၼႃႇၼၼ်ႉ တေၵႂႃႇယူႇတီႈမိုဝ်းမၢၼ်ႈမူတ်းမူတ်းလႄႈ တေလႆႈတွတ်ႈၶႅပ်းၵၢင်ၸႂ်ပၼ် ပႃႇတီႇသၢင်ႇသီႈတင်းမူတ်း။ ဢၼ်ၼႆႉ ႁဝ်းၶႃႈလႆႈႁၼ်ဢဝ်ၶႃႈ။ တႄႉတႄႉၼႆႉၼႆႉ ၼႂ်းမိူင်းလူင်တူၼ်ႈတီး ႁိုဝ် တွင်ႇၵျီးၼႆႉ ပဵၼ်မိူင်းတႆးလူင်တႄႉတႄႉၶႃႈ။ ၵူၺ်းၵႃႈ ႁဵတ်းသင်သမ်ႉ ၵႂႃႇပဵၼ်ၸႂ်မၢၼ်ႈတင်းၼမ်ၶႃႈလႃႇ။ ၵွပ်ႈပိူဝ်ႈဝႃႈ ၽႅၼ်ၵၢၼ်တႆးၼၼ်ႉ မၼ်းဢမ်ႇမီးလွၵ်းလၢႆး တႃႇတေၵႄႈလိတ်ႈ တႃႇတေၽွမ်ႉႁူမ်ႈတႆးၶိုၼ်းၼၼ်ႉ ႁႃယၢပ်ႇၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးဝႃႈသူၶႂ်ႈႁၼ်လွင်ႈၽွမ်ႉႁူမ်ႈတႆးၼႆ ဢဝ်ၵူၼ်းဝၢၼ်ႈၼွၵ်ႈၼႃးပၢင်ႇၼႆႉ ပဵၼ်ၵူၼ်းဢွၼ်ႁူဝ်ၶႃႈ၊ ယႃႇပေဢဝ်ၵူၼ်းၼႂ်းဝဵင်း ပဵၼ်ၵူၼ်းဢွၼ်ႁူဝ်။ ၶဝ်ႁူႉၵႂၢမ်းပိူၼ်ႈ ၵျၢင်ႉၵႂၢမ်းပိူၼ်ႈသေတႃႉ ၵႂႃႇလၢတ်ႈၵေႃႈ ပဵၼ်ၽၢႆႇပိူၼ်ႈယဝ်ႉ၊ မၼ်းပဵၼ်ၽၢႆႇတႆးႁဝ်းယဝ်ႉ။ ၵူၼ်းၼႂ်းဝဵင်းႁူဝ်ပၢၵ်ႇသၢဝ်းၼၼ်ႉ ႁူဝ်ပၢၵ်ႇ 20% ၼၼ်ႉလႄႈ ၼႂ်း 20% ၼႆႉ ႁဝ်းၶႃႈမႃးႁႃ ဢၼ်တႃႇတေပဵၼ်ၸႂ်တႆးလႄႈ ပဵၼ်ႁဵတ်းပၼ်တႃႇတႆးတႄႉတႄႉၼၼ်ႉ တေမီးယူႇသွင်ၵေႃႉၵူၺ်းၶႃႈ။ တေမီးယူႇသွင်ၵေႃႉၵူၺ်း။ ၼႂ်းႁူဝ်ပၢၵ်ႇၼႆႉ သမ်ႉတေမီးယူႇ 50 ၵေႃႉ။ ၶႃႈဝူၼ်ႉထိုင်ဝႃႈ ဢမ်ႇမီးလႆႈၶႃႈ။ ပေႃးဝႃႈပဵၼ်ၵူၼ်းဝၢၼ်ႈၼွၵ်ႈၼႃးပၢင်ႇႁဝ်းၶႃႈ မိူၼ်ၸိူင်ႉၼင်ႇ ၸႄႈဝဵင်းဢၼ်ဢမ်ႇၸႂ်ႈဝဵင်းလူင်လႄႈ ဢၼ်မၢၼ်ႈဢမ်ႇယူႇၵိုၵ်းၵပ်းမႃးၼမ်ၼၼ်ႉၼႆ ၸႃႉၼႆႉၼႆႉ တေႁဵတ်းပၼ်တႃႇတႆးၸႅတ်ႈၸၢင်ႇ။ ယဝ်ႉ ၵႂၢမ်းတႆးဢၼ်ၶဝ်ၸႂ်ႉသွၼ်ႁဵၼ်းလိၵ်ႈတႆးၼၼ်ႉၵေႃႈ တိုၼ်းတေလႆႈၸႂ်ႉၼႂ်းပၢင်လိူၵ်ႈတင်ႈဢၼ်ၼႆႉ ၸႅတ်ႈၸၢင်ႇၶႃႈၼႃႈ။ ပၢင်လိူၵ်ႈတင်ႈဢၼ်ၼႆႉ မၼ်းဢမ်ႇၸႂ်ႈပၢင်လိူၵ်ႈတင်ႈဢၼ်တီႈမႃးလူၺ်ႈလၢႆးၵၢၼ်သိုဝ်ႈယူဝ်းတေႃႇၵၼ်၊ ပဵၼ်လွၵ်းလၢႆးၵူတ်ႉၵႅၵ်ႉလၢႆလၢႆ ဢၼ်မၢၼ်ႈၶဝ်ၸတ်းႁဵတ်းယူႇၼႂ်းဝၼ်းမိူဝ်ႈၼႆႉ ပဵၼ်လၢႆးၵူတ်ႉၵႅၵ်ႉလၢႆလၢႆ၊ ဢမ်ႇမီးလွင်ႈလီသေလွင်ႈ ဢမ်ႇမီးလွင်ႈလီသေဢၼ်ၼႃႈ။ ၽႂ်ၶႂ်ႈဝႃႈသင်ဝႃႈၼႃႈ၊ ၵဝ်ၶႃႈထတ်းတူၺ်း မၼ်းတိုၼ်းပဵၼ်လႆႈလႃႈ။ မိူၼ်ၸိူင်ႉႁိုဝ်လႄႈ မၢၼ်ႈတေဢွင်ႇပေႉၵႂႃႇလႄႈ ၼႂ်းမိူင်းတႆးႁဝ်းၶႃႈၼႆႉ ပေႃးသူၸဝ်ႈၶႂ်ႈႁူႉ ပီၼႆႉၼႆႉ ၽၵ်ႉၵၢၼ်မိူင်းတႆးႁဝ်းၶႃႈ မီးပႃႇတီႇႁူဝ်သိူဝ်ၸုမ်းလဵဝ်ၶႃႈ။ ဢူၺ်း ယွၼ်းၼွမ်းၶႃႈ ပႃႇတီႇသိူဝ်ၽိူၵ်ႇၸုမ်းလဵဝ်ၶႃႈ။ ပီၼႆႉ ပႃႇတီႇႁူဝ်သိူဝ်ဢမ်ႇလႆႈလူင်းၶႃႈ။ တႆးႁဝ်းလႆႈႁူႉငၢႆႈငၢႆႈၵူၺ်း။ တီႈပၢႆႉပႃႇတီႇၼၼ်ႉၵေႃႈ မၼ်းမီးသိူဝ်ၽိူၵ်ႇ၊ ၵူၺ်းၵႃႈ ဢၼ်ၵႂႃႇတီႈသိူဝ်ၽိူၵ်ႇၼၼ်ႉၼႆႉ မၢၼ်ႈၶဝ် ဢထမ်ႇမတဵၵ်းတဵင် ဢမ်ႇပၼ်ၵႂႃႇလႄႈ လႆႈၵႂႃႇတွတ်ႈပၼ် ၶႅပ်းၵၢင်ၸႂ် ၸုမ်းပႃႇတီႇသၢင်ႇသီႈ ႁႂ်ႈလႆႈဢွင်ႇပေႉ ၼႂ်းပၢင်လိူၵ်ႈတင်ႈ ပီ 2026 ၼႆႉ ၵမ်းသိုဝ်ႈၼႆႉ ႁဝ်းၵေႃႈလႆႈႁၼ်ဢဝ်ၶႃႈၼႃႈ။ ပဵၼ်ၸိူင်ႉႁိုဝ်ၶႃႈ။ တီႈၵဵပ်းဝႂ်တွတ်ႈၶႅပ်းၵၢင်ၸႂ်ၼၼ်ႉၵေႃႈ ဢဝ်ဝႆႉတီႈတပ်ႉသိုၵ်းမၢၼ်ႈ၊ ဢမ်ႇၸႂ်ႈဝႆႉတီႈၵၢၼ်ပၢင်လိူၵ်ႈတင်ႈ ႁိုဝ် ၵေႃႇမတီႇ ၶွမ်ႇမသျိၼ်ႇပၢင်လိူၵ်ႈတင်ႈ။ ပဵၼ်ၸိူင်ႉႁိုဝ်ၶႃႈ။ ၽႅၼ်ၵၢၼ်ဢၼ်ၼႆႉ ပိူၼ်ႈပေႃးႁဵတ်းၸတ်းဝႆႉပၼ်မူတ်းယဝ်ႉ၊ ႁဝ်းၵႂႃႇလႅၼ်ႈၸွမ်းပိူၼ်ႈၵေႃႈ ႁိူဝ်ႉယူႇ။ ၵူၺ်းၵႃႈ ဢမ်ႇလႅၼ်ႈလႃးလႃးၵေႃႈ ပိူၼ်ႈသမ်ႉတေဝႃႈ ႁဝ်းပဵၼ်ၵူၼ်းၶတ်းၶႂၢင်။ ဢၼ်ၼႆႉ ႁဝ်းလႅၼ်ႈၸွမ်းႁေ ႁဝ်းထတ်းသၢင်ၶိုၼ်းလွင်ႈႁူႉ လွင်ႈဢၼ်တႅတ်ႈတေႃးၸႅတ်ႈၸၢင်ႇၼၼ်ႉၵူၺ်းၼႃႈ။ ပိူင်ပဵၼ်မၼ်းပဵၼ်မႃးၸိူင်ႉၼႆၶႃႈ။ ႁဝ်းၶႃႈလႆႈႁူႉႁႃႉ ဢမ်ႇႁူႉၼႆ ဢၼ်ၼႆႉ ၶိုၼ်းၵႂႃႇထတ်းတူၺ်းၵၼ် ၸွမ်းပိူင်ပဵၼ်ဢၼ်တေမီးမႃး ၶၢဝ်းတၢင်းၼႃႈၼၼ်ႉထႅင်ႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵပ်းဢဝ်ၶၢဝ်ႇ ၽူႈတွႆႇႁွၵ်ႈ မႃးတေႃႉတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ဢိတ်းၼိုင်ႈၶႃႈၼေႃႈ။ ၼႂ်းဝၼ်းထီႉ 28 12 လိူၼ် ပီ 2025 ၼၼ်ႉၶႃႈၼေႃႈ ၵူၼ်းပၼ်သဵင်ပၢင်လိူၵ်ႈတင်ႈ သိုၵ်းမၢၼ်ႈဢမ်ႇပႃးၵူၼ်းၼုမ်ႇ။ ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈယိုတ်းမိူင်း ၸတ်းႁဵတ်း ၵမ်းထီႉၼိုင်ႈ ၼႂ်းဝၼ်းထီႉ 28 12 လိူၼ် ပီ 2025 ၼႆႉ ၵူၼ်းမိူင်းတႆးပွတ်းႁွင်ႇ ပွတ်းၸၢၼ်း ပွတ်းဢွၵ်ႇ လႆႈၵႂႃႇသႂ်ႇ ၶႅပ်းၵၢင်ၸႂ်လူၺ်ႈ ဢမ်ႇတဵမ်ၸႂ်တႄႉတႄႉ ၼႆယဝ်ႉ။ ၵူၼ်းမိူင်းၸိူဝ်းၵႂႃႇပၼ်သဵင်ၼႆႉ ၺႃးၶႃႈႁၢပ်ႇၵၢၼ်ၶုၼ် တႂ်ႈဢမ်ႇၼၢတ်ႈသိုၵ်းမၢၼ်ႈယိုတ်းမိူင်း လွၵ်ႇငိုတ်ႈတဵၵ်းတဵင် ၵူႈလၢႆး ၵူႈလၢႆးတၢင်း တႃႇၵႂႃႇပၼ်သဵင် တွတ်ႈၶႅပ်းမႄးၼႆႉ မၢင်ၸိူဝ်း ထုၵ်ႇမႃးႁွင်ႉထိုင်ႁိူၼ်းထႅင်ႈလူးၵွၼ်ႇ ၼႆယဝ်ႉ။ ၵူၼ်းမိူင်း ပိုၼ်ႉတီႈၼႂ်းၸႄႈဝဵင်းမူႇၸေႊ ၵေႃႉၼိုင်ႈ လၢတ်ႈၼႄ တီႈၽူႈတွႆႇႁွၵ်ႈဝႃႈ ၵူၼ်းၵႂႃႇတွတ်ႈ မေးၼႆႉ ပဵၼ်ၵူၼ်းၶၢဝ်ႇ ၵူၼ်းၵႄႇ ၵူၼ်းထဝ်ႈ ၵမ်ႈၼမ်ယဝ်ႉ။ ပီႈၼွင်ႉတႆးႁဝ်း တမ်ႈဢမ်ႇမေႃသႂ်ႇမေး သႂ်ႇဢမ်ႇသႂ်ႇၵေႃႈ ဢမ်ႇထူဝ်းသင်ၼႆ တဵၵ်းလူင်းၵႂႃႇတိၵ်းတိၵ်းယဝ်ႉဝႃႈ။ မၢင်ၸိူဝ်းဢမ်ႇမေႃၼဵၵ်း တဵၵ်းလႄႈ သြႃႇမႃႉၶဝ် လႆႈမႃးၼဵၵ်းပၼ် ၶဝ်ၼဵၵ်းႁၢင်ႈပၼ်ၵႂႃႇ ၵေႃႈဢမ်ႇႁူႉ တဵၵ်းပၼ်သီၶဵဝ် တၢင်းၼိူဝ်ၼၼ်ႉ တိၵ်းတိၵ်းၼႃႇ ဝႃႈၼႆ။ ၶၢဝ်းယၢမ်းပိုတ်ႇပိၵ်ႉဢိုတ်း ႁူင်းပၼ်သဵင်ၼႆႉ ၶွမ်ႇမသျိၼ်ႇ ၵမ်ၵၢၼ်ပၢင်လိူၵ်ႈတင်ႈ မိူင်းႁူမ်ႈတုမ်ၶဝ် မၵ်းတတ်းဝႆႉ ၶၢဝ်းယၢမ်းၵၢင်ၼႂ် 6 မူင်း ထိုင်တၢမ်းၶမ်ႈ 4 မူင်းသေတႃႉ ၼႂ်းဝဵင်းမူႇၸေႊတႄႉ သိုပ်ႇတိုဝ်း သိုပ်ႇတိူဝ်းထႅင်ႈ 2 ၸူဝ်ႈမူင်းၼႆယဝ်ႉ။ ဝၢႆးလင်သိုၵ်းမၢၼ်ႈယိုတ်းႁိမ် ဢဝ်ဢႃႇၼႃႇၸိုင်ႈမိူင်း လိပ်းလိပ်းလႅင်လႅင်ယဝ်ႉၼႆ ၵူၼ်းၼုမ်ႇၼႂ်းမိူင်းႁူမ်ႈတုမ် ၼပ်ႉႁူဝ်ႁဵင်ႁူဝ်မိုၼ်ႇ ႁူဝ်ႁဵင်ႁူဝ်မိုၼ်ႇ ၵေႃႈငိူင်ႉပၢႆႈဢွၵ်ႇဝဵင်းၵႂႃႇ တၢင်ႇဝၢၼ်ႈတၢင်ႇမိူင်းဝႆႉ ႁၢၼ်ႉတေႃႇထိုင်ယၢမ်းလဵဝ်ၵေႃႈ ပႆႇၸၢင်ႈပွၵ်ႈႁိူၼ်းၶိုၼ်း ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး။ ၵွပ်ႈၼၼ် ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈယိုတ်းမိူင်းၸတ်းႁဵတ်း ပွၵ်ႈၼႆႉ ဢမ်ႇမီးၵူၼ်းၼုမ်ႇၵႂႃႇသႂ်ႇၶႅပ်းၵၢင်ၸႂ်ပၼ် တႄႉတႄႉဝႃႈဝႃႈၼႆယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ လွင်ႈတၢင်းၸိူဝ်းၼႆႉ မၼ်းပဵၼ်မႃးယဝ်ႉ ၼင်ႇႁိုဝ်တေဢမ်ႇပဵၼ်ၵႂႃႇထႅင်ႈၼၼ်ႉၼႆ ယူႇတီႈၵူၼ်းမိူင်းႁဝ်းၶႃႈ မေႃထတ်းသၢင်လႄႈ ႁဵၼ်းႁူႉၵႂႃႇၸွမ်းၵၼ်ၼၼ်ႉၵူၺ်း။ ၼႆႉၵေႃႈ ႁီႈႁီႈ ၼႆၶႃႈၼေႃႈ။ မႃးသိုပ်ႇဢၢၼ်ႇၽၢႆႇ ပၢႆးယူႇလီ SSPP ၶဝ်ၼႆၶႃႈၼေႃႈ။ SSPP ဢိၼ်ႇၾူဝ်ႇ တႅမ်ႈတၢင်ႇထႅင်ႈဝႆႉ လွင်ႈဢၼ်တီႈ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ထုၵ်ႇ သုမ်းသိုၵ်းမၢၼ်ႈၵႂႃႇၼၼ်ႉတႄႉ ဢမ်ႇႁၼ်တၢင်ႇပႃးသေပွၵ်ႈၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ယိုဝ်းၵၼ်တၢႆၼၼ်ႉၵေႃႈ ဢမ်ႇႁၼ် SSPP ၶႃႈ တၢင်ႇပႃးဝႆႉသေပွၵ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ လႆႈတႅမ်ႈတၢင်ႇဝႆႉထႅင်ႈ မိူဝ်ႈဝၼ်း ၼႂ်းဝၼ်းထီႉ 31 ၼၼ်ႉၶႃႈၼေႃႈ။ ၸုမ်းၽၢႆႇပၢႆးယူႇလီ SSPP/SSA တူၺ်းထိုင်ပၼ်ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်း SSPP ဢိၼ်ႇၾူဝ်ႇ ၼႆၶႃႈၼေႃႈ။ 31 12 လိူၼ် ပီ 2025 ၸုမ်းၽၢႆႇပၢႆးယူႇလီ ဢၼ်ယူႇၽၢႆႇတႂ်ႈၵုမ်းၵမ် ဢၼ်ယူႇၽၢႆႇတႂ်ႈၵုမ်းၵမ် ႁွင်ႈၵၢၼ်ၽၢႆႇပၢႆးယူႇလီ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၼၼ်ႉ လူင်းပိုၼ်ႉတီႈတူၺ်းထိုင်ပၼ် ပၢႆးယူႇလီ တီႈပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမိူင်းသူႈ ၸႄႈဝဵင်းဝၢၼ်ႈႁႆး ၸႄႈဝဵင်းၵေးသီး ၸႄႈဝဵင်းသီႇပေႃႉ ၸႄႈဝဵင်းတၢင်ႉယၢၼ်း ၸဵမ်ၸိူဝ်းၼႆႉယူႇယဝ်ႉ။ ၸႄႈဝဵင်းတၢင်ႉယၢၼ်းၼႆႉ ၶႃႈႁဝ်းလႆႈႁၼ်ဝႃႈ ပဵၼ်ငိုၼ်းပွမ် ငိုၼ်းၽၢင်ၼႆႉ ၵမ်ႈပႃႈၼမ်ယဝ်ႉၵေႃႈ ၵူၼ်းသူႇသမ်းၵိၼ်ယႃႈမဝ်းၵမ် ၼႂ်းၼႃႈတီႈၸိူဝ်းၼႆႉ တိုၵ်ႉပဵၼ် SSPP ၵႂႃႇၵုမ်းၵမ်ႁႃႉ။ ၶႃႈႁဝ်းလႆႈႁၼ်ၸၢႆးဝႃႉဢွၼ်ႇၵေႃႉၼိုင်ႈလၢတ်ႈဝႃႈ ၼႂ်းၼႃႈတီႈတၢင်ႉယၢၼ်းၼႆႉ ပဵၼ်ၼႃႈတီႈပဵၼ်မိူင်းဝႃႉၵႂႃႇယဝ်ႉ ၸွမ်ပိဝ်ဝႃႉပေႃးပိဝ်ၵႂႃႇသဵင်ႈ ယဝ်ႉၵေႃႈ ၸွမ်ပိဝ်လိူင်ၶဵဝ်လႅင်တႆး သူမီးတီႈလႂ်ၼႆၶႃႈၼေႃႈ။ ဢၼ်ၼႆႉ SSPP ၶႃႈ တွပ်ႇပၼ်ၵူၼ်းမိူင်းဢိတ်းၶႃႈၼေႃႈ။ မိူဝ်ႈၼႂ်းလိူၼ်တီႇသႅမ်ႇပႃႇ 20 ဝၼ်း 20 ဝၼ်း တေႃႇထိုင် 26 ဝၼ်းၼၼ်ႉ ၸုမ်းၽၢႆႇပၢႆးယူႇလီ SSPP/SSA တီႈႁူင်းယႃလူင် ငဝ်ႈငုၼ်းႁူင်းယႃ ဢၼ်မီးၼႂ်းၼႃႈတီႈ ၸႄႈဝဵင်းမိူင်းသူႈ ၸႄႈဝဵင်းဝၢၼ်ႈႁႆး ၸႄႈဝဵင်းၵေးသီး ၸႄႈဝဵင်းသီႇပေႃႉ တၢင်ႉယၢၼ်း ၸဵမ်ၸိူဝ်းၼႆႉ လႆႈလူင်းပိုၼ်ႉတီႈႁူပ်ႉထူပ်း ပေႃႈမႄႈၵူၼ်းမိူင်း လႄႈ ပၼ်ပိုၼ်ႉႁူႉ ၵဵဝ်ႇလူၺ်ႈလွင်ႈတၢင်းပဵၼ် ဢၼ်ပဵၼ် ၸွမ်းၶိင်ႇၸွမ်းၶၢဝ်း ဢိၵ်ႇပႃးတၢင်းပဵၼ်ပွတ်ႇမႅင်း TB တၢင်းပဵၼ်လိူတ်ႈၶိုၼ်ႈ ယဵဝ်ႈဝၢၼ် ၸိူဝ်းၼႆႉတႄႉ ၶႃႈႁဝ်းႁၼ်ထိုင်ဝႃႈ ၼႂ်းၸႄႈဝဵင်းၸိူဝ်းၼႆႉၼႆႉ ၵူၼ်းယဵဝ်ႈဝၢၼ် ၵူၼ်းတပ်ႉမႅင်းၸိူဝ်းၼႆႉ တေမီးဢၼ်တၢႆၼမ်တႄႉတႄႉၶႃႈၼေႃႈ။ ၵွပ်ႈပိူဝ်ႈ ၼႂ်းၼႃႈတီႈဢၼ်ဢမ်ႇပႃး ၼႂ်းၼႃႈတီႈ SSPP ၶႃႈၵုမ်းၵမ်ၼၼ်ႉ တေလူႉႁၢႆတၢႆၼမ်ၵႂႃႇသေ ၼႂ်းၸႄႈဝဵင်းဢၼ်တီႈ SSPP ဢိၼ်ႇၾူဝ်ႇၶဝ် တႅမ်ႈတၢင်ႇလူင်းဝႆႉၼႆႉၼႆၶႃႈၼေႃႈ။ မီးယူႇဢၼ်ၵဝ်ႇၵဝ်ႇ ဢၼ်လိူမ်လိူမ်ၼၼ်ႉႁေ မႃးတႅမ်ႈတၢင်ႇပဵၼ်ပိူင်ၶၢဝ်ႇ ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းၼႆသေ ၵဝ်ၶႃႈ ပေႉလီငိၼ်းဢၢႆ မၢင်ၵမ်းၵေႃႈ သိုပ်ႇဢဝ်သၢႆၸႂ်ၵူၼ်းမိူင်းဢၼ်ဝႃႈၼၼ်ႉ တူၺ်းထိုင်ယဝ်ႉ မီးတႄႉၵူၼ်းထဝ်ႈ ၵူၼ်းၵႄႇ ၵူၼ်းဢၼ်ၼုမ်ႇၼႅၼ်ႈ ၸိူဝ်းၼႆႉ ႁဵတ်းသင်လႄႈ ၼႂ်းၼႃႈတီႈ SSPP ၶႃႈ ဢမ်ႇပေႃးမီးၼႆ ၶဝ်ႁၢႆၵႂႃႇလႂ်မူတ်းၶႃႈၼၼ်ႉ ဢမ်ႇႁူႉၶႃႈၼေႃႈ။ သင်ဝႃႈႁူႉၼႆၵေႃႈ တွပ်ႇပၼ်ဢိတ်းၼိုင်ႈၶႃႈၼႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းမၼ်းပွတ်းပွတ်းၸိူင်ႉၼႆ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၵွႆး။ ယိၼ်းၸူမ်းၼႄ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်။